သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 3 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈမီးလွင်ႈထႅမ်ႁႅင်းသိုၵ်း ဝႃႈၼႆၶႃႈဢေႃႈ။ ၵႃးသိုၵ်းမၢၼ်ႈ 30 လမ်းပၢႆ ႁူဝ်ၵူၼ်းၼပ်ႉဢၢၼ်ႇႁူဝ်ပၢၵ်ႇ ထႅမ်ႁႅင်း မုင်ႈၸူးတၢင်းမူႇၸေႊမိူင်းၵူဝ်း။ သိုၵ်းမၢၼ်ႈႁူဝ်ၵူၼ်းၼပ်ႉႁူဝ်ပၢၵ်ႇ ၵႃးသိုၵ်း 30 လမ်းပၢႆ မုင်ႈၸူးတၢင်းမိူင်းၵူဝ်းမူႇၸေႊထႅင်ႈလႄႈ ၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်းသိုၵ်းသိူဝ်ယႂ်ႇလူင်ထႅင်ႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2022 ၵႃးသိုၵ်းမၢၼ်ႈ 33 လမ်း လုၵ်ႉတၢင်းလႃႈသဵဝ်ႈ ၵႂႃႇတၢင်းမူႇၸေႊ သိုပ်ႇပူၼ်ႉၵႂႃႇတၢင်းပၢင်ႇသၢႆး မုင်ႈၸူးတၢင်းမိူင်းၵူဝ်း။ ၵႃးသိုၵ်းၸိူဝ်းၼၼ်ႉ တၢင်ႇၵူၼ်းသိုၵ်းၼပ်ႉဢၢၼ်ႇႁူဝ်ပၢၵ်ႇ တၢင်ႇပႃးၵႃး တၢင်ႇပႃးတၢင်းၵိၼ်တၢင်းယမ်ႉၸိူဝ်းၼႆႉ။ ၵူၼ်းပၢင်ႇသၢႆးလၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်း 4 ထိုင် 5 လိူၼ်ၼႆႉၵူၺ်း ၶဝ်လႅၵ်ႈၵူၼ်းၶဝ်မွၵ်ႈ 10 ပွၵ်ႈၸိူဝ်းၼႆႉယဝ်ႉ။ လႅၵ်ႈတပ်ႉၵွင် ၵူၺ်းတပ်ႉမတႄႉဢမ်ႇလႅၵ်ႈ။ တပ်ႉ 295 ဢၼ်ပၵ်းတီႈပၢင်ႇသၢႆး ႁႅင်းၵူၼ်းတေမီးမွၵ်ႈ 60 ၼၼ်ႉၵေႃႈလႅၵ်ႈဢေႃႈဝႃႈၼႆ။ တပ်ႉမၢၼ်ႈဢၼ်တူင်ႉၼိုင်တၢင်းထုင်ႉ ပၢင်ႇသၢႆးမိူင်းၵူဝ်းၼႆႉ ပဵၼ်တပ်ႉမ 77၊ 99 ၸိူဝ်းၼႆႉ။ ၼႂ်းထုင်ႉပၢင်ႇသၢႆးမိူင်းၵူဝ်းၼႆႉ မီးသိုၵ်းတႆး SSPP၊ သိုၵ်းၶၢင် KIA၊ သိုၵ်းၶႄႇၵူဝ်းၵၢင်ႉ MNDAA။ ဢၼ်ပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းမၢၼ်ႈၼမ်လိူဝ်သေပိူၼ်ႈတႄႉၵေႃႈ ပဵၼ်ၸုမ်းသိုၵ်းၶႄႇၵူဝ်းၵၢင်ႉ MNDAA ဝႃႈၸိူင်ႉၼႆ။ ၵူၼ်းၼုမ်ႇပၢင်ႇသၢႆးၵေႃႉၼိုင်ႈလၢတ်ႈတီႈၽူႈတွႆႇႁွၵ်ႈဝႃႈ ယွၼ်ႉပၢင်တိုၵ်းသေ ၵူၼ်းပၢႆႈၽေးသိုၵ်း တိုၵ်ႉမီးယူႇၼႂ်းတူဝ်ဝဵင်းမိူင်းၵူဝ်း ၸိူဝ်းဢမ်ႇမေႃႁႃၵိၼ်ၼႂ်းဝဵင်းတႄႉ ဢွၼ်ၵၼ်ပွၵ်ႈၶိုၼ်းဝၢၼ်ႈၽွင်ႈယဝ်ႉဢေႃႈဝႃႈၼႆ။ မိူဝ်ႈႁူဝ်လိူၼ်ၼႆႉ ဝၼ်းထီႉ 3 လိူၼ်ထူၼ်ႈ 3 ပီ 2022 ၼၼ်ႉၵေႃႈ သိုၵ်းမၢၼ်ႈလႄႈတင်းသိုၵ်းၶႄႇၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈပၢင်သႃႇ ဝဵင်းမိူင်းၵူဝ်းထႅင်ႈ။ ၼၼ်ႉၵေႃႈ တုမ်ႉယွၼ်ႈၵူၼ်းဝၢၼ်ႈၵူၼ်းသူၼ် ၵႂႃႇမႃးႁႃၵိၼ်လဵင်ႉတွင်ႉၼင်ႇၵဝ်ႇၼႆဢေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေၵေႃႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းမူႇၸေႊၵူၺ်းၼင်ႇၵဝ်ႇၶႃႈ။ ၵူၼ်းမိူင်းယု 105 လၵ်း ဝဵင်းမူႇၸေႊ ၽိတ်းမေႃးၵၼ် ၽၼ်းတႅင်းၵၼ်။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 3 ပီ 2022 ၵၢင်ၼႂ်မွၵ်ႈ 1 မူင်းၶိုင်ႈ ၵူၼ်းမိူင်းယု 105 လၵ်း ၽိတ်းမေႃးၵၼ် ၽၼ်းတႅင်းၵၼ် မၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈသူင်ႇယူတ်းယႃတူဝ် တီႈႁူင်းယႃမူႇၸေႊ မိူင်းတႆးပွတ်းႁွင်ႇ။ ၽူႈၶဝ်ႈၸုမ်းၸွႆႈထႅမ်ပႃႇရမီႇ 105 လၵ်းမိူင်းယု လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ပဵၼ်လွင်ႈသင်သေလႄႈ ၽိတ်းမေႃးၵၼ်တႄႉဢမ်ႇႁူႉ၊ ၶဝ်ၼင်ႇၵၼ်ၽိတ်းမေႃးၵၼ်ၵူၺ်း။ မိူဝ်ႈၶဝ်ၵပ်းမႃးၼၼ်ႉ ပဵၼ်ၵၢင်ၶိုၼ်း ဢမ်ႇႁူႉဝႃႈတေလႆႈၵႂႃႇႁပ်ႉၶဝ်တီႈလႂ် ၶႂ်ႈမၢတ်ႇၸဵပ်းႁၢဝ်ႈႁႅင်းဝႆႉဢေႃႈဝႃႈၼႆ။ ၵေႃႉတိူဝ်ႉမၢတ်ႇၼၼ်ႉ ဢႃႇယုမွၵ်ႈ 30 ပီ ပဵၼ်ၵူၼ်းမိူင်းယု 105 လၵ်း ၸႄႈဝဵင်းမူႇၸေႊ ပဵၼ်ၵူၼ်းဝၢၼ်ႈလဵဝ်ၵၼ်တင်း ၵေႃႉဢၼ်ၽၼ်းၼၼ်ႉၼင်ႇၵဝ်ႇ။ ၼႂ်းပီ 2022 ၶၢဝ်းတၢင်း 2 လိူၼ်ပၢႆမႃးၼႆႉ တီႈမိူင်းယု 105 လၵ်း မီးၵူၼ်းၽိတ်းမေႃးၽၼ်းတႅင်းၵၼ် ႁိမ်ၶူဝ်းၶွင်ၵၼ် ဢမ်ႇယွမ်းသၢမ်ပွၵ်ႈယဝ်ႉၼႆ ၵူၼ်းၼႂ်းၸုမ်းပႃႇရမီႇမိူင်းယု 105 လၵ်း လၢတ်ႈၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လၢႆလၢႆတီႈ လၢႆလၢႆတၢင်း လၢႆလၢႆဝၢၼ်ႈ လၢႆလၢႆမိူင်းၶႃႈၼေႃႈ ဢမ်ႇဝႃႈဝၢၼ်ႈပိူၼ်ႈမိူင်းႁဝ်း ၵၢၼ်ႁႃၵိၼ်လဵင်ႉတွင်ႉၼႆႉ မၼ်းယၢပ်ႇၼႃႇၼေႃႈ ဢမ်ႇဝႃႈတေႁဵတ်းၼႃႈၵၢၼ်ဢီႈသင်ၵေႃႈယဝ်ႉၼၼ်ႉၼႃႇၼေႃႈ ၵၢၼ်ၽုၵ်ႇသွမ်ႈ ၵၢၼ်ၵႃႉၶၢႆ ၵၢၼ်ႁေႃႈၵႃးတၢင်ႇၵူၼ်းလႄႈၸိူဝ်းၼႆႉ မၢင်တီႈၼႆႉၵေႃႈ ယင်းမီးပၼ်ႁႃမိူၼ်ၸိူင်ႉၼင်ႇဝႃႈ ႁိမ်ၵူၼ်းၵၼ်လႄႈၸိူဝ်းၼႆႉၵေႃႈမီးမႃး ယွၼ်ႉပိူဝ်ႈဝႃႈ ၵၢၼ်ႁႃငိုၼ်းတွင်းဝႃႈသင်ဝႃႈၸိူဝ်းၼႆႉ မၼ်းယၢပ်ႇၼၼ်ႉၶႃႈၼႃႇၼေႃႈ ပၼ်ႁႃၵူႈသမ်ႇသႅၼ်းပိူင်ၵေႃႈ ၸွမ်းမႃးၼႆၶႃႈၼေႃႈ။ ၶႃႈ လုၵ်ႉတီႈၼႆႈႁေၵေႃႈ ၵမ်းၼႆႉတေဢွၼ်ပီႈၼွင်ႉၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈၾႆးၶႃႈ။ ထုင်ႉဝဵင်းပၢင်လူင် ၾႆးမႆႈၸရွပ်ႈလင်ၼိုင်ႈ ပႃးၸဝ်ႈသၢင်ႇဢွၼ်ႇ လူႉလွၼ်ႇသွင်တူၼ်။ ၼႂ်းဢိူင်ႇပၢင်ႁူႇ ၼႃးတဵတ်ႇ ဝဵင်းပၢင်လူင်ၼၼ်ႉ ၾႆးမႆႈၸရွပ်ႈလင်ၼိုင်ႈ ၸဝ်ႈသၢင်ႇဢွၼ်ႇ ဢၼ်ၼွၼ်းၼႂ်းၸလွပ်ႈၼၼ်ႉ ပႃးၵႂႃႇၸွမ်းၾႆးသွင်တူၼ် ယႃႇၽေးၾႆးမႆႈ မၢတ်ႇၸဵပ်းၼိုင်ႈတူၼ်။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2022 ယၢမ်းၵၢင်ၶိုၼ်း 9 မူင်းပၢႆ ၼႂ်းၸႄႈဝဵင်းလွႆလႅမ် ထုင်ႉဝဵင်းပၢင်လူင် ဢိူင်ႇပၢင်ႁူႇ တီႈဝၢၼ်ႈသၢမ်သၼ် ဝိႁၢၼ်သၢမ်သၼ်ၼၼ်ႉ ၾႆးမႆႈၸလွပ်ႈ တီႈၸဝ်ႈသၢင်ႇၼွၼ်း။ ၼႂ်းၸလွပ်ႈၵဝ်ႇၼၼ်ႉ မီးၸဝ်ႈသၢင်ႇၼွၼ်း 30 တူၼ်။ ၽွင်းၶဝ်ၸဝ်ႈတိုၵ်ႉၼွၼ်းလပ်းယူႇၼၼ်ႉ ၾႆးသမ်ႉလုၵ်ႉမႆႈလႄႈ မၢင်ၸဝ်ႈၵေႃႈပၢႆႈပူၼ်ႉ မၢင်ၸဝ်ႈၵေႃႈဢမ်ႇပၢႆႈပူၼ်ႉ။ ၵူၼ်းပိုၼ်ႉတီႈၼႂ်းဢိူင်ႇပၢင်ႁူႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸလွပ်ႈၼၼ်ႉသမ်ႉ ပဵၼ်ၸလွပ်ႈၵဝ်ႇ ပဵၼ်မႆႉပႅၼ်ႈ တႃးၼမ်ႉမၼ်းမဵၼ်ဝႆႉ။ တၢင်းၶဝ်ႈဢွၵ်ႇႁိမ်းၽၵ်းတူၼၼ်ႉသမ်ႉ မီးပုင်းၼမ်ႉမၼ်းဝႆႉသွင်ပုင်း။ လွင်ႈၾႆးမႆႈတႄႉ ႁဵတ်းႁိုဝ်လႄႈမႆႈဢၼ်ဝႃႈၼၼ်ႉ ၽႂ်ၵေႃႈပႆႇလႆႈႁူႉလွင်ႈတၢင်းမၼ်းလီလီ။ ၸဝ်ႈသၢင်ႇသွင်ပႃးၼၼ်ႉတႄႉ မႆႈၸွမ်းၼႂ်းၾႆး ဢမ်ႇတၼ်းဢဝ်ဢွၵ်ႇမႃး ဢမ်ႇတၼ်းလွတ်ႈၼႆၶႃႈ။ တႃႇပႃးၼိုင်ႈတႄႉၵေႃႈ လႆႈမၢတ်ႇၸဵပ်းႁၢဝ်ႈႁႅင်းသေ သူင်ႇယူတ်းယႃတူဝ်ဝႆႉတီႈႁူင်းယႃလွႆလႅမ် ဝႃႈၼႆၶႃႈ။ ၸဝ်ႈသၢင်ႇဢွၼ်ႇသွင်တူၼ် ဢၼ်လႆႈလွၼ်ႇၵႂႃႇၸွမ်းၾႆးၼၼ်ႉ ဢႃႇယုဢသၢၵ်ႈတိုၵ်ႉမီး 11 ၶူပ်ႇ လႄႈတင်း 12 ၶူပ်ႇ ပဵၼ်ၵူၼ်းဝၢၼ်ႈၶူင်ႇမၢၵ်ႇၼွတ်ႈတူၼ်ၼိုင်ႈ ဝၢၼ်ႈၵဝ်ႇလူင်ပၢင်ႁူႇတူၼ်ၼိုင်ႈ။ ၸဝ်ႈသၢင်ႇဢွၼ်ႇဢၼ်လႆႈႁပ်ႉမၢတ်ႇၸဵပ်းၼၼ်ႉတႄႉ ဢႃႇယုတေမီး 14 ပီ ပဵၼ်ၵူၼ်းဝၢၼ်ႈၵဝ်ႇလူင်ပၢင်ႁူႇၼႆဢေႃႈ။ ၵူၼ်းဝၢၼ်ႈၼႂ်းဢိူင်ႇပၢင်ႁူႇ လၢတ်ႈၼႄဝႃႈ ၵတ်ႉၵႃႈဢမ်ႇလၢမ်းမႆႈပႃးဝိႁၢၼ်လူင်ၵွၼ်ႇၶႃႈဢေႃႈ။ ဝိႁၢၼ်လူင်ၵေႃႈ တိုၵ်ႉသၢင်ႈယဝ်ႉမႂ်ႇၵူၺ်း တီႈဝတ်ႉသၢမ်သၼ်ၼႆႉ။ ဢိင်ၼိူဝ်လွင်ႈၾႆးမႆႈၼႆႉၵေႃႈ ပႆႇႁူႉလွင်ႈတၢင်းမၼ်း။ ပေႃးယဝ်ႉၵေႃႈ ၶူဝ်းၶွင်တင်းမူတ်း လူႉသုမ်းၵႂႃႇၵႃႈႁိုဝ်ၵေႃႈ ဢမ်ႇပႆႇႁူႉၶႃႈ ဝႃႈၸိူင်ႉၼႆ။ ယၢမ်းလဵဝ်ပဵၼ်ၶၢဝ်းမႆႈ ၼႂ်းမိူင်းတႆးလၢႆလၢႆတီႈ ၾႆးၵႆႉမႆႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 3 ပီ 2022 ယၢမ်းၵၢင်ၶိုၼ်း မွၵ်ႈ 10 မူင်း ၾႆးမႆႈႁိူၼ်းၵူၼ်းဝၢၼ်ႈပွၵ်ႉ 3 ၵၢတ်ႇၵဝ်ႇ ဝဵင်းတၢင်ႉယၢၼ်း။ ၼၢင်းယိင်းဢွၼ်ႇ ဢႃႇယု 18 ပီ ၵေႃႉၼိုင်ႈ ၼွၼ်းလပ်းဝႆႉတီႈၼႂ်းႁိူၼ်း ပၢႆႈၾႆးဢမ်ႇပူၼ်ႉလႄႈ ပႃးၵႂႃႇၸွမ်းၼႂ်းၾႆး။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 ပီ 2022 ၼၼ်ႉၵေႃႈ ၾႆးမႆႈႁိူၼ်းၵူၼ်းလွႆ ဝၢၼ်ႈပၢင်လေႃႉ ဢိူင်ႇၵုၼ်ၽိဝ် ထုင်ႉမိူင်းယေႃ ၸႄႈဝဵင်းလႃႈသဵဝ်ႈ သၢမ်လင်။ ႁိူၼ်းၵူၼ်း တေလႆႈဝႃႈ ႁိူၼ်းလူင်ၵူင်လဵဝ် ပၢႆႈဢမ်ႇပူၼ်ႉလႄႈ ၼၼ်ႉၵေႃႈ ပႃးၵႂႃႇၸွမ်းၾႆးသွင်ၵေႃႉၼင်ႇၵဝ်ႇၼႆၶႃႈဢေႃႈ။ ဢေႃႈၶႃႈၼေႃႈ မိူဝ်ႈလဵဝ် ၶၢဝ်ႇငၢဝ်းၾႆးမႆႈၵေႃႈ ႁဝ်းၶႃႈၵႆႉၵႆႉလႆႈငိၼ်း ၾႆးမႆႈၵူၺ်းဢမ်ႇၵႃး သမ်ႉမႆႈပႃးၵူၼ်းၼႆႉ ဢၼ်ၼႆႉၵေႃႈ လီၵူဝ်လီၾၢင်ႉတႄႉတႄႉၶႃႈ။ ၶႅၼ်းတေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း တေလႆႈႁပ်ႉႁူႉၶၢဝ်ႇငၢဝ်းႁေၵေႃႈ တေၸၢင်ႈလႆႈၾၢင်ႉ ဝႃႈၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေၵေႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈဝဵင်းမိူင်းပၼ်ႇဢိတ်းၼိုင်ႈၼေႃႈ။ ပလိၵ်ႈမၢၼ်ႈမိူင်းပၼ်ႇ ပိုတ်ႇပၢင်တေႃႇပၢင်လွင်း ၼႂ်းဝၢင်းတပ်ႉပလိၵ်ႈ။ ပလိၵ်ႈမၢၼ်ႈဝဵင်းမိူင်းပၼ်ႇၶႃႈ ဢၼ်ယူႇတႂ်ႈသိုၵ်းမၢၼ်ႈၵုမ်းၵမ် ပိုတ်ႇပၢင်တေႃႇပၢင်လွင်း ၼႂ်းႁူင်းပလိၵ်ႈၵမ်းသိုဝ်ႈ တႃႇႁႃငိုၼ်းၵွင်ၵၢင် ဝႃႈၸိူင်ႉၼႆ။ တႃႇႁႃငိုၼ်းၵွင်ၵၢင် တႃႇမႄးၵေႃႇၵုမ်းလုမ်းလႃး ႁဵတ်းပွႆးတၢင်ႇထီးထၢတ်ႈမိူင်းၸၢင်ၼႆသေ ပလိၵ်ႈမၢၼ်ႈဝဵင်းမိူင်းပၼ်ႇ ပိုတ်ႇပၢင်တေႃႇပၢင်လွင်း တႄႇဢဝ်တႃႇႁႃငိုၼ်းၵွင်ၵၢင်ၶႃႈၼေႃႈ ဝႃႈတႄႇဢဝ်တႃႇႁႃငိုၼ်းၵွင်ၵၢင် ဝၼ်းထီႉ 15 လိူၼ်ထူၼ်ႈ 3 ပီ 2022 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 3 ပီ 2022 တီႈၼႂ်းႁူင်းပလိၵ်ႈ ၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်း။ ၵူၼ်းမိူင်းပၼ်ႇၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်ၼႄၶေႃႈဢၢင်ႈဝႃႈ လူဝ်ႇႁဵတ်းပွႆးတၢင်ႇထီးထၢတ်ႈ ဢၼ်မီးၼႂ်းႁူင်းပလိၵ်ႈၶဝ်ၼၼ်ႉၼႆသေ ပိုတ်ႇပၢင်တေႃႇပၢင်လွင်း ႁႃငိုၼ်းၵွင်ၵၢင်ၼႆဢေႃႈ။ ဢၼ်ဢွၼ်ပိုတ်ႇၵေႃႈ ပဵၼ်ပလိၵ်ႈၶဝ်ၵူၺ်းၶႃႈ။ ၵူၼ်းၵႂႃႇတေႃႇၵႂႃႇလွင်းၵေႃႈၼမ်ၶႃႈဢေႃႈ။ ပလိၵ်ႈၵေႃႈ ၼုင်ႈၶူဝ်းၵူၼ်းႁိူၼ်းသေ လဵၼ်ႈတင်းၼမ်တင်းလၢႆ ဢမ်ႇသႂ်ႇၶူဝ်းပလိၵ်ႈလဵၼ်ႈၶႃႈ ဝႃႈၸိူင်ႉၼႆ။ ဝၢႆးသေသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ ပၢင်တေႃႇပၢင်လွင်း ဢၼ်ပိုတ်ႇတီႈၼႂ်းႁူင်းပလိၵ်ႈၸိူင်ႉၼႆ တီႈမိူင်းပၼ်ႇၼႆႉ ပဵၼ်တီႈဢွၼ်တၢင်းသုတ်း။ မိူင်းပၼ်ႇၼႆႉ ပဵၼ်မိူင်းၵတ်းမိူင်းယဵၼ်။ ယွၼ်ႉပၢင်လွင်းၼႆႉသေ ၵူၼ်းမိူင်းၵူဝ်ၽူႈလၵ်ႉၵူၼ်းၸူၼ်လိူင်ႇ ၵူဝ်ၽေးယႃႈမဝ်းၵမ်ၽႄႈ ဝႃႈၼႆဢေႃႈ။ မႄႈၸဝ်ႈႁိူၼ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းမီးဢႃႇၼႃႇ ယင်းဢွၼ်ႁဵတ်း၊ ပေႃးပွႆးသၢင်ႇလွင်းၵေႃႈ ႁူႉတေႁဵတ်းပၢင်လွင်းၸွမ်းယဝ်ႉ။ ပေႃးမီးပၢင်တေႃႇပၢင်လွင်းၵေႃႈ တေမီးမႃးၽူႈလၵ်ႉၵူၼ်းၸူၼ် ယႃႈမဝ်းၵမ်ၸိူဝ်းၼႆႉ တေၸွမ်းမႃး။ ပေႃးယဝ်ႉၵေႃႈ ၼႂ်းမိူင်းပၼ်ႇၼႆႉ တိုၵ်ႉမီးၵူၼ်းပဵၼ်ၶူဝ်ႊဝိတ်ႉ-19 ယူႇ ဝႃႈၼႆဢေႃႈ။ ဝၢႆးသေသိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်းပီပၢႆၼႆႉ ပၢင်တေႃႇလွင်း ၵူၼ်းသူႇသမ်းၵိၼ်ယႃႈမဝ်းၵမ် ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉ လိူင်ႇၼမ်မႃးထႅင်ႈလိူဝ်သေၵဝ်ႇ။ ၼႂ်းမိူင်းတႆး ႁဵတ်းၼမ်လိူဝ်မႃးသေၵဝ်ႇၶႃႈၼေႃႈ။ ၼႂ်းမိူင်းတႆးၼႆႉ ႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈဢေႃႈ။ တေလႆႈဝႃႈ ၼႂ်းမိူင်းတႆးၼႆႉၵေႃႈ မီးၵူၼ်းလၵ်ႉၵူၼ်းၸူၼ် ပၢင်တေႃႇပၢင်လွင်းလိူင်ႇၼမ် ၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ ဝႃႈၼႆၶႃႈ။ ပေႃးဝႃႈႁဝ်းၶႃႈတူၺ်းၶႅပ်းႁၢင်ႈၼႆႉၼေႃႈ ပီႈၼွင်ႉၶႃႈ သမ်ႉပေႃးမိူၼ်ႁၢင်ႈၵိုၼ်းလူင်ဝႆႉၶႃႈၼေႃႈ။ ၼၼ်ႉၼေႃႈၶႃႈ ပၢင်တေႃႇလွင်းၼႆႉၵေႃႈ မၼ်းပၼ်ၽွၼ်းလီသင်ၶႃႈၼေႃႈ ယႃႇပေၶႂ်ႈၶဝ်ႈၸမ် ယႃႇပေၶႂ်ႈၵွၼ်ႇလဵၼ်ႈၼႆၶႃႈ။ မၼ်းမိူၼ်ၸိူင်ႉၼင်ႇ မၼ်းပဵၼ်လွင်ႈၸပ်းၸွႆးဢၼ်ၼိုင်ႈၶႃႈ ပၢင်တေႃႇလွင်းၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈၵွၼ်ႇလဵၼ်ႈၸႂ်ႈႁႃႉ လုၵ်ႈဢွၼ်ႇၵွၼ်ႇလဵၼ်ႈၵေႃႈယဝ်ႉ ၽႂ်ၵွၼ်ႇလဵၼ်ႈၵေႃႈယဝ်ႉ ၽႂ်ၵွၼ်ႇလဵၼ်ႈၵေႃႈယဝ်ႉ မၼ်းၵေႃႈၸၢင်ႈၸပ်းၸွႆးၼၼ်ႉၶႃႈၼႃႇ။ မိူဝ်ႈတႄႇတႄႇမၼ်းတႄႉ မၼ်းႁဵတ်းၵႅင်ႈလႆႈၶႃႈၼေႃႈ။ ပေႃးဝႃႈလႆႈမႃးၼႆ ၵေႃႈၶႂ်ႈလဵၼ်ႈယဝ်ႉ ႁဵတ်းၼႆၸႃႉ ၶႂ်ႈလဵၼ်ႈ ၶႂ်ႈလဵၼ်ႈႁဵတ်းၼႆ။ ပေႃးဝႃႈႁဝ်းၶႃႈလဵၼ်ႈၵႂႃႇၼမ်ၼမ်တႄႉၵေႃႈ မၼ်းသမ်ႉလႆႈ မၼ်းသမ်ႉသုမ်းႁဵတ်းၼႆ။ ပေႃးဝႃႈသုမ်းၵႂႃႇယဝ်ႉ သမ်ႉထၢင်ႇဝႃႈတေလႆႈ သႂ်ႇထႅင်ႈဢိတ်းလူးဢႃႈ မၼ်းတေလႆႈယူႇၵႂႃႇ သႂ်ႇထႅင်ႈဢိတ်းၵေႃႈ ဢမ်ႇလႆႈထႅင်ႈ။ ၵမ်းၼႆႉ မၼ်းထၢင်ႇတေလႆႈထႅင်ႈ မၢင်ၵေႃႉၼႆႉ သုမ်းၶႃႈၼေႃႈ။ သုမ်းၶူဝ်းၶွင် ႁိူၼ်းယေး ငိုၼ်းၶမ်း တီႈလိၼ် ၵူႈသမ်ႇသႅၼ်းပိူင် သုမ်းၵႂႃႇၸွမ်းပႃးမၼ်းမူတ်းၼႆၵေႃႈ လႆႈႁၼ်မီးမႃးၼႆၶႃႈ။ ၵွပ်ႈၼၼ်လႄႈ မၼ်းၵေႃႈလီၵူဝ်တႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ သမ်ႉလိူင်ႇၼႃႇၼႆ ၵွပ်ႈၼၼ်ဢေႃႈၶႃႈ တူဝ်ၸဝ်ႈၵဝ်ႇႁဝ်း လူဝ်ႇၾၢင်ႉတူဝ်ၸဝ်ႈၵဝ်ႇႁဝ်းၼၼ်ႉၼႃႇၼေႃႈ။ ပေႃးဢမ်ႇၼၼ်တႄႉၵေႃႈ ႁဝ်းၶႃႈတေၸၢင်ႈၵွၼ်ႇလဵၼ်ႈႁေ ဢမ်ႇသင်ထုၵ်ႇၵေႃႈ ၵူဝ်ၸၢင်ႈသုမ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ၵူၼ်းလၵ်ႉၵူၼ်းၸူၼ်ၵေႃႈ လိူင်ႇၼႃႇၼႆဝႃႈ။ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မၢင်ၵေႃႉလၢတ်ႈမႃးၶႃႈၼေႃႈ။ ယႃႇပေဝႃႈ ၶူဝ်းၶွင်ငိုၼ်းၶမ်းၶႃႈၼႃႇ၊ တေႃႈၼင်ႇ ၶိူင်ႈႁဵတ်းႁိူၼ်း တမ်းဝႆႉၼႂ်းႁေႃၼႂ်းဝၢင်း ၸိူင်ႉၼႆၵူၺ်းၵေႃႈ မီးၵူၼ်းမႃးလၵ်ႉၼႆဝႃႈ။ ပဵၼ်ဝႆႉႁဵတ်းၼႆယဝ်ႉၼႆၶႃႈ ဢဝ်ငဝ်းလၢႆးမိူဝ်ႈလဵဝ်ၼႆႉ။ ဢေႃႈၶႃႈ ၵေႃႈၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ၊ ထွမ်ႇၵၼ်ယူႇတီႈလႂ်တၢင်းလႂ် ၸဵမ်ဝႃႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉငဝ်းလၢႆးၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉ ၶႅၼ်းတေႃႈတေ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၼၼ်ႉၼႆၶႃႈၼႃႇ။ သဵင်လႆႈငိၼ်းလီၸႅင်ႈလႅင်းယူႇၼေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။